ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပီႈပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပီႈပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ပုထုၸဵၼ်ႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႃႈ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတင်းလွင်ႈတုၵ်ႉၶႃႇ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မဵတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမဵတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ။ လႆႈမိူဝ်းသူးယဝ်ႉ သၢင်ႈၼိမ်သဝ်း ၸိုင်ၶဝ်ႈၼိပ်ႉပၢၼ်ႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်းလွတ်ႈတၢင်းပဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇၸႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သူပ်းမႆႈၵႂၢမ်းၶႅင် တႃလႅင်ပၢၵ်ႇၶၢၵ်ႇ သူပ်းပေႉၵႂၢမ်းပေႃႈ ပဵၼ်တေႃးသတႃႇသေႇ၊ သူပ်းၼမ်းၵႂၢမ်းၶိူဝ်း ၼမ်ႉလၢႆပိူဝ်ႈၽူင်ႇသင်ႇသင်ႇ၊ သူပ်းယွႆႈၵႂၢမ်းယႂ်ႇ ၼႄပိူၼ်ႈၽႂ်ၼႃႈ၊ သူပ်းဝၢၼ်ၵူၼ်ႈသုမ်ႈ ယူႇႁူမ်ႈဢမ်ႇလီၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉ ၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း ၽူႈလူတူၺ်း ၸွမ်းတိတ်းတၢမ်း သိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်းတၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်သေလႄႈ ထွမ်ႇတႄႇငဝ်ႈ တေႃႇထိုင်ပၢႆ ယဝ်ႉၵေႃႈ လႆႈသျႄးပၼ် ၵူႈမိူဝ်ႈၵူႈဝၼ်း ဢမ်ႇဝႃႈတၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၼေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ်သေလႄႈ ၼင်ႇႁိုဝ် ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တၢင်းၵျၢင်ႉလီ ၵမ်လီ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၵႂၢမ်းဢွၵ်ႇၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်သေလႄႈ ဝၼ်းသိၼ်ဝၼ်းၽြႃးၼင်ႇၼႆ တႄႇငဝ်ႈၶဝ်ႈလိၵ်ႈမၢႆ လၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးမႃးၼႆၵေႃႈ လႆႈဝူၺ်ႇမဵတ်ႉတႃႇမင်ႇၵလႃႇပၼ် ၸဵမ်မၼ်း ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ႁႂ်ႈမဵတ်ႉတႃႇ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃတေႃႇၵၼ်သေလႄႈ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ႁႂ်ႈလႆႈသိူဝ်းလူၼ်ႉမူၼ်ႈပျေႃႇ ႁႂ်ႈလႆႈၵျေႃႇၵူႈၸၢတ်ႈၵူႈပၢၼ် မီးလုၵ်ႈမီးလၢၼ် ယႃႇပေလႆႈတိုဝ်ႉတၼ်း ဝႃႈယၢၵ်ႈဝႃႈယၢပ်ႇသေလႄႈ ၶႅၼ်းတေႃႈႁဝ်းၶႃႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ၸဵမ်မၼ်း ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ယူႇၼႂ်းလူၵ်ႈလေႃးၵီႇယ ယူႇၼႂ်းလူၵ်ႈလေႃးၵုတ်ႉတရသေႇတၼႆၵေႃႈ ႁၢင်ႈႁႅၼ်းၵႃႇယႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸၢင်ႈ ၽိတ်ႈပၢင်းဢဝ်တၢင်းလႅင်းပၢင်ႇ ၶေႃႈသဵတ်ႈၸႃႇတြႃး မဵတ်ႉတႃႇတြႃး ဢၼ်မီးပုတ်ႉထ ထမ်ႇမ သင်ႇၶႃႇ ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၵုၼ်းမုၼ်ငဝ်း ပေႃႈမႄႈၸဝ်ႈၵျေးၸူး တေႇဝတႃႇ သြႃႇသမႃး ၸဝ်ႈႁဝ်းၶႃႈ ႁဝ်းၶႃႈ ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထပ်ႈထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ်သေလႄႈ ၵမ်ႇမႃႇႁူပ်ႉထူပ်းၺႃးၵၼ်ထႅင်ႈ မီးတၢင်းမဵတ်ႉတႃႇတြႃး ၸႃႇၵၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ ထွမ်ႇတႄႇငဝ်ႈ တေႃႇထိုင်ပၢႆသေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ် ႁဵတ်းသုတ်းဝႃႈ ယႂ်ႇၵႅၼ်ႇ ပဵၼ်ၵၢမ်ႇ တူဝ်ၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇ မဝ်ၸႅတ်ႈ ဢပျတ်ႈ လၢႆမဵဝ်း ၸိူဝ်းၼၼ်ႉ ဢၵျူဝ်းပုၼ်ႈတွၵ်ႇ ပေႇပၢၵ်ႇဢဝ်ႁၢင်ႈ ယၢမ်းၼႆႉ ၵမ်ႇတီႇ ၽလယတၼႃႇ တြႃးယတၼႃႇ သင်ႇၶႃႇယတၼႃႇ ၸႃႇတိယတၼႃႇ မျၢတ်ႈသၢမ်ပိူင် ၸိူဝ်းၼၼ်ႉ ၶႃႈမႃးယၢမ်းၵူဝ်ဝၢင်း ႁူဝ်ၵူမ်ႈတေႃႇပူႇၸေႃႇ ၽုၵ်ႇၵၢင်ဝၼ်းဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈယုၵ်ႉမိုဝ်း ၶိုၼ်ႈတၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယၼ်ႇတၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈတၢင်ႇတၢင်း ပုၼ်ႇတေႇ ၼမေႃး။ ယွၼ်းၵၼ်ႇတေႃးဝႆႉၼႂ်း ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျၢတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတ်ႉတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈသၼ်တြႃး မၵ်ႉတြႃး ၽူဝ်တြႃး ၼိပ်ႉပၢၼ်ႇတြႃးမျၢတ်ႈၼၼ်ႉသေၵမ်း လူႇၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပၺ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတ်ႉဝႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈလႄႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၸ်ႉၸ ၸဝ်ႈတၵႃႇ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ တီႈလႆႈပွင်ၵၢၼ်လီၵွင်ႈမူး ၵုသူဝ်ႇ ဢလူဝ်ႇပၼ်ပဵၼ်ၵူၼ်း လႆႈသၢင်ႈပႃႇရမီႇဝႆႉ ၸဵမ်ဢၼ်တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ တီႈသဵၼ်ႈ တီႈဝႆႉ ၽဵဝ်ႈဝႆႉ တႃႇသဵၼ်ႈတႃႇသၢႆတၢင်း ယူႇၵႂႃႇၵိၼ်ၵႂႃႇ ၸၢတ်ႈၼႆႉၸၢတ်ႈၼႃႈ မိူဝ်ႈၼႆႉႁဵတ်းဝႆႉ ထႃႈတေဢဝ်ၼႆႉၵႂႃႇမိူဝ်းၼႃႈ ၶႅၼ်းတေႃႈယူႇလီမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႈ တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တဵမ်ထူၼ်ႈၸေးၸုင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဝၼ်းသိၼ်ဝၼ်းၽြႃးၼင်ႇၼႆ ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ႁၢင်ႈႁႅၼ်းၵႃႇယ မူတ်းသႂ်ၸႂ် ၸႅတ်ႈၸၢင်ႇတၢင်းလႅင်းပၢင်ႇ ၽိတ်ႈပၢင်းဢဝ် ၵုင်ႇၽြႃးတြႃးသင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၵူမ်ႈၵွမ်ႈၼွမ်းဝႆႈ ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထပ်းထႅင်ႈ ပိၼ်ႇၸသီႇလႁႃႈပႃး ၸွမ်းၵၼ်သေလႄႈ ၶႅၼ်းတေႃႈႁႂ်ႈပီႈၼွင်ႉဢမျႃးႁဝ်းၶႃႈ ယူႇလီမၢၵ်ႈမီး ပိတ်ႉၸေးငိုၼ်းၶမ်း ၼမ်လိူင်ႈ တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုၵ်ႇ ၼင်ႇၵၢင်ၸႂ်ၵျိူၵ်ႈ ၵုသူဝ်ႇၽွၼ်းလီဢၼ်ဝႃႈၼၼ်ႉ ပေႃးလႆႈၸၢမ်းတၢင်းယူႇလီမၢၵ်ႈမီးယဝ်ႉၼႆၵေႃႈ ႁႂ်ႈလႆႈၸၢမ်းၸေးၸိမ်ႇ တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ႁႂ်ႈထိုင်မိူင်းၶမ်းမႁႃႇၼိပ်ႉပၢၼ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းသိၼ်ဝၼ်းၽြႃးၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးပဵၼ်ဝၼ်းသိၼ်ဝၼ်းၽြႃးၼင်ႇၼႆ ၸမ်ထုင်းတၢင်းၵျၢမ်းလီၵမ်လီၶိူဝ်းတႆးႁဝ်းၶႃႈၵေႃႈ ပိူၼ်ႈတေလိုဝ်ႈၵၢၼ်လိုဝ်ႈငၢၼ်းၵၼ်တင်းသဵင်ႈၶႃႈ။ ဝၼ်းၽိတ်ႈပိူၼ်ႈလိုဝ်ႈၵၢၼ် ၽဵဝ်ႈႁိူၼ်းၽဵဝ်ႈယေး သၵ်းၶူဝ်းလွႆးလဵင်း ၽဵဝ်ႈတီႈယူႇတီႈၵိၼ်တီႈသဝ်း ႁၢင်ႈႁႅၼ်းၶူဝ်းလူႇႁႅၼ်း ဢူတ်ႇမွၵ်ႇႁေႃႇၶဝ်ႈမုၼ်း ပေႃးဝၼ်းသိၼ်ဝၼ်းၽြႃးၼင်ႇၼႆ ပိူၼ်ႈၵေႃႈပႃးၵၼ်တၢင်ႇသွမ်းတေႃႇ ဝႆႈၽြႃး ၶဝ်ႈၵမ်ႇမထၢၼ်းၵၼ် ၵႂႃႇၵၢၼ်ၵႂႃႇၵျွင်းၵၼ် ၼၼ်ႉပဵၼ်ၽိင်ႈထုင်းတၢင်းႁၢင်ႈလီ တၢင်းၵျၢင်ႉလီ ၵမ်လီၶွင်ၶိူဝ်းတႆးႁဝ်းၶႃႈ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်လုၵ်ႈလၢၼ်ပီႈၼွင်ႉတႆး သိုပ်ႇသၢၼ်တိုဝ်းၵမ်ၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယွၼ်းၽိတ်ႈမွၵ်ႇလၢတ်ႈပၼ် ပီႈၼွင်ႉႁဝ်းၶႃႈ ၸိူဝ်းၸႃႉ မီးတၢင်းသတ်ႉထႃး ၸေႇတၼႃႇ ၸိူမ်ႉၽိူၵ်ႇၸိုၼ်ႈၶၢဝ်သႂ် လႄႈလႂ်ပၢတ်ႈလႂ်ၵေႃႈ လႆႈၵႂႃႇၽိတ်ႈပၢင်း ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူႈၵၢႆႇတႆႈ ဝၼ်းမိူဝ်ႈၼႆႉ ဢဝ်ၽႆးၸပ်းတဵၼ်းတႆႈလႆႈၼေႃႈ။ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ဝၼ်းမိူဝ်ႈၼႆႉ ပူႇၸေႃႇၵူႈၵၢႆႇတႆႈလႆႈလီၼႃႇ။ ၸိူဝ်းၸႃႉပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ မီးလွင်ႈၶေႉလွင်ႈၶဵင်ႇ ႁူမ်ၸူမ်းႁပ်ႉတွၼ်ႈ ငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေးဝႃႈ မီးလွင်ႈၶေႉလွင်ႈၶဵင်ႇ လွင်ႈၼႃႈၵၢၼ်ဝႃႈ လုၵ်ႈလၢင်းတေဢွၵ်ႇတႃႈပႆတၢင်းၵႆ ၽူဝ်လႄႈမေး မေးလႄႈၽူဝ် တေၽၢတ်ႇတေယၢၼ်ၵၼ်ၵႂႃႇ ၵေႃႉၼိုင်ႈတေၵႂႃႇၵႃႉမိူင်းၵႆ ၵေႃႉၼိုင်ႈတေၵႂႃႇႁဵတ်းၵၢၼ်တၢင်ႇဝၢၼ်ႈတၢင်ႇမိူင်း ၸႃႉၸိူဝ်းၼႆႉ မိူဝ်ႈၼႆႉပဵၼ်ပုၼ်ႈၽွၼ်းလီၼေႃႈ။ သူးတွင်းတိူင်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း လႆႈလီၼႃႇၶႃႈ ဝၼ်းမိူဝ်ႈၼႆႉၶႃႈၼေႃႈ။ မွင်းလိူၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈမီးၼမ် မွင်းလိူၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈမီးဢေႇ။ ၵူၺ်းၼႃႇဝႃႈ တၢင်းတေတၢင်းတၢင်ႇ တီႈၼင်ႈတီႈၼွၼ်း တီႈၵွၼ်းတီႈယူႇ တီႈယူႇတီႈၵိၼ်တီႈသဝ်း ပၢၼ်ပဵၼ်ၵူၼ်းႁဝ်း ၸိူဝ်ႉၶိူဝ်းတႆးႁဝ်း ပိူၼ်ႈလႄႉၵၼ်ၼပ်ႉတွၵ်ႇတူၺ်းလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ 365 ဝၼ်း လိူၼ်တင်း 12 ႁူၺ်ႇ တႄႇဢဝ်လိူၼ်ၸဵင် တေႃႇပေႃးထိုင်လိူၼ် 12 ၼၼ်ႉ ၼႂ်းလိူၼ်မႂ်ႇ ႁဵတ်းလႆႈဝၼ်းလႂ် တႄႇလႆႈဝၼ်းလႂ် ႁႅၵ်ႈလႆႈဝၼ်းလႂ် လိူၼ်လွင်ႈတေႁဵတ်းႁႅၵ်ႈပူၵ်းတင်ႈလႆႈဝၼ်းလႂ် ၼႆႉပိူၼ်ႈတေလႆႈၼပ်ႉတွၵ်ႇၸွမ်းလိူၼ်လၢဝ်ဝႃႈ ပီႈၼွင်ႉတႆးႁဝ်းၶႃႈၼၼ်ႉ ပိူၼ်ႈလႄႉၵၼ် တိူင်ႇပၢင်ႇတွင်ႈထၢမ်တေႃႇ ၽူႈၶႅၼ်ႇၽူႈလူင်ႉလႅၼ်ႇ လွင်ႈၼပ်ႉတွၵ်ႇလိူၼ်လၢဝ် တီႈယူႇၼိူဝ်ၵၢင်ႁၢဝ်ဝႃႈ လိူၼ်မႂ်ႇဝၼ်းလႂ်ထုၼ်း လိူၼ်လွင်ႈဝၼ်းလႂ်လီ ပီတင်းပီ မီးတင်းဝၼ်းလီလႄႈဝၼ်းဢမ်ႇလီ ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ဝၼ်းမိူဝ်ႈၼႆႉ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတင်းမိူင်းတႆးလႄႈမိူင်းထႆး။ ဝၼ်းမိူဝ်ႈၼႆႉၵေႃႈ ပိူဝ်ႈပဵၼ်ဝၼ်းတၼင်းလႃႇ ဝၼ်းၸၼ် တီႈ 20 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 12 မႂ်ႇ ၶိုၼ်ႈ 8 ၶမ်ႈ ယဝ်ႉၵေႃႈ လိူၼ် 12 တေၵႂႃႇ ၶိုၼ်ႈ 15 ၶမ်ႈ တေၵႂႃႇပဵၼ်လိူၼ် 12 မႂ်ႇမူၼ်း လိူၼ်မူၼ်းတဵမ်ႁူၺ်ႇ လိူၼ် 12 မူၼ်း ၼႂ်းသၵ်ႉၵရဵတ်ႈပီတႆး 2117 ၼီႈၼႆႉ ပဵၼ်ဝၼ်းလိုၼ်းသုတ်းယဝ်ႉၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ တေၵႂႃႇမူၼ်းၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 27 ၼႆႉယဝ်ႉ တေပဵၼ်လိူၼ် 12 မူၼ်းတဵမ်ႁူၺ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉ ၸူမ်းသိူဝ်းၸွမ်း ပေႃႈလဵင်ႉမႄႈလဵင်ႉႁဝ်းၶႃႈၼေႃႈ တီႈလႆႈၵႂႃႇယွၼ်းတၢင်းၸွႆႈထႅမ် မဵတ်ႉတႃႇဢီးလူ တေႃႇသြႃႇသမႃး ၽူႈၶႅၼ်ႇၽူႈလူင်ႉလႅၼ်ႇ ၽူႈၵေႇၽူႈၵၢင်း ဢုၵ်ႉၵထ ၽူႈၵွၼ်းဢိူင်ႇ ၽူႈၵွၼ်းၸေႈတွၼ်ႈ ပေႃႈလဵင်ႉမႄႈလဵင်ႉ ၸႃႉၸိူဝ်းၼႆႉ လႆႈတၢင်းမဵတ်ႉတႃႇဢီးလူတေႃႇၵၼ် ပီႈၼွင်ႉႁဝ်းၶႃႈ ဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈ။ ပၢႆပေႃးၸိူဝ်းၸႃႉ လႆႈတေႃႉငိုၼ်းၶမ်းပိတ်ႉၸေး ၶဝ်ႈႁိူၼ်းၶဝ်ႈယေး လႆႈသိုဝ်ႉလႆႈၶၢႆတီႈလိၼ်ၵၼ်ဝႃႈ မွင်ၵေႃႉလႆႈသိုဝ်ႉ မွင်ၵေႃႉလႆႈၶၢႆ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပဵၼ်ဢၼ်ၸူမ်းသိူဝ်းၸွမ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉ ပႅၵ်ႉသမ်ႉဝႃႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၵေႃႈယဝ်ႉ ၸိူဝ်းၸႃႉႁဝ်းၶႃႈ ဢမ်ႇတၼ်းလီတေၸႃႉ ႁဵတ်းဢၢင်ႈသၢင်ႈပွင် ဢၼ်ဝႃႈၼၼ်ႉၵေႃႈ မိူဝ်ႈၼႆႉၵေႃႈ ပိူဝ်ႈဝႃႈပဵၼ်ဝၼ်းၵဝ်းၵွင် ပိူၼ်ႈလႄႉၵၼ်ႁႂ်ႈမီးပွႆးဢမင်ႇၵလႃႇတြႃး မႃႇသႃႇပၢင်သွမ်း ၽင်ၽီၽဝ်ၽီ ပိူၼ်ႈလႄႉၵၼ်ႁဵတ်းၶႃႈ ၶိူဝ်းတႆးႁဝ်းၶႃႈ ၵမ်ႈၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ တၢင်းတိမ်ႇလီၶိတ်ႉတူၵ်းသႂ်ႇ ယူႇၸွမ်းသဵၼ်ႈတႃႈသၢႆတၢင်းၼႆႉလႄႈ ဢမ်ႇလႄႉၵၼ်တေၸႃႉ ဢွၵ်ႇတႃႈပႆတၢင်းၵႆ ၵႂႃႇၵႃႉမိူင်းၵႆ ႁဵတ်းၵိဝ်ႇႁဵတ်းတၢင်း ၶႂၢၵ်ႈၵိဝ်ႇၶႂၢၵ်ႈတၢင်း ႁဵတ်းၶူဝ်ၶမ်း မႄႈၼမ်ႉၼမ်ႉလူင်ၶႃႈ။ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း ပိူၼ်ႈလႄႉၵၼ်ဢွၵ်ႇတိုၵ်းဢွၵ်ႇယိုဝ်းၶႃႈ တေလႆႈလူႉလႆႈသုမ်းၶႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃးၶႃႈ။ ပၢႆပေႃးပဵၼ်ဝၼ်းၽီၵိၼ်ၸၢင်ႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် မိူဝ်ႈၼႆႉ ပိူၼ်ႈၵေႃႈလႄႉၵၼ်ငိူင်ႉဝႄႈၶႃႈ။ ဝၼ်းမိူဝ်ႈၼႆႉ ဢမ်ႇလီတေၸႃႉၵၼ်ႁဵတ်းႁႅၵ်ႈ။ ၵူၺ်းၼႃႇ ပေႃးပဵၼ်လွင်ႈမင်ႇၵလႃႇလီ မင်ႇၵလႃႇမျၢတ်ႈ လႆႈၼႄႉႁူပ်ႉထူပ်းမိူဝ်ႈၼႆႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ ပၢႆပေႃးသိုဝ်ႈတၢင်းဝၼ်းၵဝ်းၵွင်ထႅင်ႈ။ ၽွၼ်းလီ တီႈပဵၼ်မင်ႇၵလႃႇ တႃႇတီႈတေမႃး ထွၵ်ႈမျွၵ်ႈ ထၢပ်ႇထႅင်ႈ ၵွင်သႂ်ႇပၼ်ႁဝ်း တေမီးၼမ်လိူင်ႇၼမ်လိူင်ႇ တိူင်ႇၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် တေႁူပ်ႉထူပ်း တၢင်းယူႇလီ တၢင်းမၢၵ်ႈမီး ငိုၼ်းၶမ်း ပိတ်ႉၸေး ၼမ်လိူင်ႇၵႂႃႇၼႃႈ။ မိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ တၢင်းႁိူင်းပိူင်းသႂ် ၽြႃးတီႈသႅင်ၶိတ်ႉ တူၵ်းသႂ်ႇ ၼင်ႇပၢတ်ႇႁႃႈ ၼင်ႇပၢတ်ႇသြႃႇ ပဵၼ်ပုၼ်ႈၽွၼ်းလီၼႃႇဢေႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇ ၼင်ႇပၢတ်ႇ 24 ၶႃႈ။ ၸိုဝ်ႈဝႃႈ တေႇဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇၶဝ်ႈႁူပ်ႉထူပ်း ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထၵေႃႈယဝ်ႉၼေႃႈ။ ပေႃႈလဵင်ႉမႄႈလဵင်ႉ ၸႃႉၸိူဝ်းၼႆႉ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႈၸႃႉသထေး ႁိူၼ်းယေးငိုၼ်းၶမ်း ၼမ်တႃးသီသူပ်း ပဵၼ်ပုၼ်ႈၽွၼ်းလီၼႃႇၶႃႈ ဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးဝၼ်းမိူဝ်ႈၼႆႉ ယုၵ်ႉၶိတ်ႉတူၵ်းသႂ်ႇ ၼင်ႇပၢတ်ႇႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ၶၢႆႉၶပ်ႉၶူဝ်းၵုၼ်ႇ ၶၢႆႉတီႈယူႇတီႈၵိၼ် လႆႈၶႃႈၼေႃႈ။ ၵႂႃႇယူႇတီႈမႂ်ႇ တႂ်ႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼေႃႈ။ တီႈယူႇတီႈၵိၼ်တီႈသဝ်းႁဝ်း ဢမ်ႇဝႃႈ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၼႂ်းၶုင်းၵၢင်းၵမ်ႇၽႃႇလေႃးၵ တေယူႇၸွမ်းၵၼ်လႆႈ ပီႈၼွင်ႉႁဝ်းၶႃႈ။ ႁဝ်းတႂ်ႈတဵၼ်းႁွမ် ၸဝ်ႈၶုၼ်သိၵျႃး ၽိတ်ႈမွၵ်ႇလၢတ်ႈပိူၼ်ႈပႃး ဢမ်ႇလႆႈထၢင်ႇလဵၵ်ႉထိူမ်လူင် ဢမ်ႇလႆႈယဵပ်ႇ ဢမ်ႇလႆႈၶၢမ်ႈ ဢမ်ႇလႆႈယၢင်ႈ ပိတ်ႉတိူဝ်ႉသႂ်ႇၺႃးပိူၼ်ႈၼႆလႄႈ ယူႇၸွမ်းၵိၼ်ၵၼ်ၵႂႃႇ။ ႁဝ်းလႆႈမႃးၼမ် ႁဝ်းတၢင်ႇႁဝ်းလဵင်ႉ ၸဝ်ႈတီႈၸဝ်ႈတၢင်း မၼ်းၵေႃႈပဵၼ်ပုၼ်ႈၽွၼ်းလီၼေႃႈ တႃႇယူႇၸွမ်းၵိၼ်ၵၼ်ၵႂႃႇ။ ဝၼ်းမိူဝ်ႈၼႆႉ တႃႇၽုၵ်ႇတႃႇသွမ်ႈ ဢဝ်လမ်းဢဝ်တူၼ်ႈ လႆႈလီထူၼ်ႈဢေႃႈ။ တႂ်ႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်ႉၼႂ်းလွၵ်းပႃး 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီ မႃးပႂ်ႉႁိူၼ်းပႂ်ႉယေး ပိတ်ႉၸေးတေၼမ်လိူင်ႇၵႂႃႇၼႃႈ။ သင်ၸိူင်ႉၼင်ႇဝႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် လႆႈလီဢေႃႈ။ သၢႆၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း မိူဝ်ႈၼႆႉလႆႈလီဢေႃႈ ပီႈၼွင်ႉႁဝ်းၶႃႈ။ ၸူမ်းသိူဝ်းၸွမ်း ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ၸိူဝ်းၸႃႉ လႆႈမီးငိုၼ်းၶမ်းပိတ်ႉၸေးၼမ်လိူင်ႇ လႅဝ်ႉၵေႃႈလႆႈတိူင်ႇၵၢဝ်ႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၽိတ်ႈပၢင်းပုၵ်ႈၸေႃႇမႃး ၵူႈၵႆႈတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းၵၼ်ၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇၵၢၼ်ၵႂႃႇၵျွင်း တီႈၵျွင်းဝတ်ႉၽြႃးသိင် ပိူၼ်ႈတေဢမ်ႇၵၢတ်ႈဢမ်ႇၵႃႈ ဢမ်ႇဝႃႈၼႂ်းဝႃႇ ဢမ်ႇဝႃႈၼွၵ်ႈဝႃႇ ပီႈၼွင်ႉႁဝ်းၶႃႈ ၸိူဝ်းၸႃႉမၵ်းမၼ်ႈ ၵျၢင်ႉလီၵမ်လီယူႇ ၼႂ်းရတၼႃႇၵႅဝ်ႈၸဝ်ႈတင်းသၢမ်ပႃး မီးတၢင်းသတ်ႉထႃႇတေႃႇသြႃႇသမႃး ၶူးဝႃးၸဝ်ႈႁဝ်းၶႃႈလႄႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးတႃႇသေႇ ဝၼ်းသိၼ်ဝၼ်းၽြႃး ပိူၼ်ႈၵႂႃႇၵၢၼ်ၵႂႃႇၵျွင်းသေလႄႈ ၵႂႃႇသၢင်ႈပႃႇရမီႇဝႆႉ ၸဵမ်ဝၼ်း တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇၶႃႈ။ တီႈၽဵဝ်ႈသဵၼ်ႈတၢင်း တႃႇယူႇၵႂႃႇၵိၼ်ၵႂႃႇ ၸၢတ်ႈၼႆႉၸၢတ်ႈၼႃႈ တဵမ်ထူၼ်ႈၸေႇၸုင်ႇသေၵမ်းၶႃႈ။ လႆႈၵႂႃႇၵျွင်းတီႈဝတ်ႉၽြႃးသိင် ၵႂႃႇဝႆႈၽြႃး ၶဝ်ႈၵမ်ႇမထၢၼ်းသေလႄႈ ဢွၵ်ႇမႃးပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃး ၵူႈၵႆႈတႆႈပႃး ၼႂ်းဝဵင်းၵဵင်းမႆႇ ၵႂႃႇတီႈၵျွင်းဝတ်ႉၽြႃးသိင်ၼေႃႈ။ ၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ပုၵ်ႈၸေႃႇတီႈမႄႈပႃႈဝၼ်းၼႃးၼေႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃးၵေႃႈ ၶိုင်ပွင်ပၼ်ယဝ်ႉၶႃႈ။ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႄႈ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉဢေႃႈ။ တၢင်းလမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ ဢႃႇၵူဝ်ႇၵႂႃႇၼႂ်းဝဵင်းလမ်းပုၼ်းဢေႃႈ။ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇၼႆႉၶႃႈၼေႃႈ။ ၶဝ်ႈၵႂႃႇၼႂ်းဝၢင်းၸဝ်ႈမႄႈ ပုၵ်ႈၸေႃႇလႆႈတီႈၼၼ်ႈၶႃႈဢေႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ယူႇတီႈၵျွင်းဝတ်ႉၽြႃးထၢတ်ႈသီႇၸွမ်တွင်း ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ႇၵႃႇၽီႇ တီႈၼၼ်ႈတီႈလဵဝ်ဢေႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ မႄႈလိမ်း မႄႈတႅင် ပီႈၼွင်ႉမွၼ်းၸႅမ်ႇ ၵႂႃႇတီႈမႄႈတႅင်ၶႃႈၼေႃႈ၊ ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ပေႃးႁဝ်းယူႇၼႂ်းသဵၼ်ႈတၢင်းမႄႈတႅင် ၵဵင်းလၢဝ် တေၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိုၼ်ႈမႄႈငတ်ႉသေလႄႈ တေၵႂႃႇၺႃးတၢင်းၽႄတီႈၵျေႃႇလႄး တီႈမီးၾႆးလႅင်ၽႅပ်ႉမႅပ်ႉ ပူၼ်ႉတီႈၼၼ်ႈၵႂႃႇဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်းဝၼ်းမိူဝ်ႈၽုၵ်ႈဢေႃႈ ပဵၼ်ဝၼ်းဢၢင်ႇၵႃႇ တီႈ 21 ၼႂ်းလိူၼ်ႁူၺ်ႇတီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃးဢေႃႈ။ ပီႈၼွင်ႉတႆးႁဝ်းၶႃႈတႄႉ တေပဵၼ်လိူၼ် 12 မႂ်ႇ ၶိုၼ်ႈ 9 ၶမ်ႈၶႃႈ။ ၼႂ်းဝၼ်းမိူဝ်ႈၽုၵ်ႈၶႃႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ သၵ်ႉၵရဵတ်ႈပီတႆး 2117 ၼီႈ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးဢေႃႈ။ ၸိူဝ်းၸႃႉၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈၶႃႈ။ ပေႃးပဵၼ်လိူၼ် 12 ဢမ်ႇဝႃႈ 12 မႂ်ႇ 12 လွင်ႈ ၵေႃႈပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢင်းၵႃး။ မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ်ငိူင်ႉဝႄႈ လိူၼ် 12 ဢမ်ႇလႄႇၵၼ်တီႈၸႃႉ ႁဵတ်းႁႅၵ်ႈႁူပ်ႉထူပ်းၺႃး ဝၼ်းဢင်းၵႃး ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ဝၼ်းဢင်းၵႃး ဢၼ်ဝႃႈၼၼ်ႉ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇဝႃႈႁူပ်ႉထူပ်းၺႃးဝၼ်းပႅတ်ႈ ဢမ်ႇဝႃႈႁူပ်ႉထူပ်းၺႃးဝၼ်းမျၢတ်ႈဝၼ်းထုၼ်း ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၵူႈၸိူဝ်ႉၵူႈပိူင်ၶႃႈ။ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈႁဵပ်ႇၶူဝ် ပိူၼ်ႈလႄႇၵၼ်ၼေႃႈ။ ၽႂ်လႂ်တေသိုဝ်ႉ ဢမ်ႇလႆႈႁၢမ်ႈသီၶႃႈ။ မၢင်ၵေႃႉသိုဝ်ႉၽူင်း လိူဝ်ၼိုင်ႈသီႇႁႃႈၶိူင်ႈပုၼ်ႉ ပီႈၼွင်ႉႁဝ်းၶႃႈ။ ၵွပ်ႈသင် သိုဝ်ႉမႃးၵမ်းၵေႃႈၵွႆဝႃႈ သိုဝ်ႉမႃးၵမ်းၵေႃႈၶီႈတူၵ်းႁၢႆဝႃႈ သိုဝ်ႉမႃးၵမ်းၵေႃႈ ပဵၼ်ၼၼ်ပဵၼ်ၼႆဢႃႉၼႃႇ။ မၢင်ၵေႃႉသိုဝ်ႉလူတ်ႉလႃးၵႃးၶီႇမႃး ၵမ်းၵႂႃႇၶီႈတူၵ်းႁူၺ်ႈတူၵ်းလွႆဝႃႈ ၵမ်းၽႃႇပိူၼ်ႈဝႃႈ ဢမ်ႇၽႃႇပိူၼ်ႈ ပိူၼ်ႈမႃးၽႃႇသႂ်ႇႁဝ်းဝႃႈ မီးလွင်ႈမၢပ်ႇလွင်ႈမႂ်ဝႃႈ ၸႃႉၸိူဝ်းၼႆႉ ဢမ်ႇၶႂ်ႈမၼ်းပဵၼ်ၶႃႈ။ ပူႇႁဝ်းၼၢႆးႁဝ်းၶႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ ထိုင်ၶုၵ်းၶူၼ်းဝူၼ်ႉဝႆႉ ၵေႃႇတင်ႈဝူၵ်ႉတင်ႈဝႆႉ ပၼ်ပဵၼ်တၢင်းၵျၢင်ႉလီၵမ်လီ ၶွင်ၶိူဝ်းတႆးႁဝ်းၼႆလႄႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ဝႃႇသၼႃႇထိူၵ်ႈၵုသူဝ်ႇ ထိုင်ၵျၢင်ႉၵမ်ၼပ်ႉယမ် ၵူဝ်းၵႂၢႆႇမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပဵၼ်ပုၼ်ႈၽွၼ်းလီၼႆလႄႈ ယွၼ်းယိပ်းယိုၼ်ႈဢဝ်သူင်ႇ ႁႅၼ်းသႂ်ႇပၢၼ်ႇသႂ်ႇၽိူၼ် သူင်ႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈၵျၢင်ႉလီၵမ်လီ ၼပ်ႉယမ်ၵူဝ်းၵႂၢႆႇ ဝၢႆႇဝိၼ်ႇဝၢႆႇၼႃႈ တၢင်းယူႇၵႂႃႇၵိၼ်ၵႂႃႇ ဢၼ်ဝႃႈၼၼ်ႉ ႁႂ်ႈမၼ်းၸိုဝ်ႈၸႂ်ႈ ၶိုၼ်ႈယႂ်ႇယဝ်ႉ မီးတၢင်းမၼ်ႈၵိုမ်း ဢမ်ႇႁႂ်ႈလႆႈတူၵ်းလႃးတူၵ်းလိုၼ်းသေလႄႈ ပၢၼ်ပဵၼ်ၵူၼ်း ၼင်ႇႁိုဝ်တေမီးငိုၼ်းၶမ်း ၵိုၼ်းၼမ်လိူင်ႇၵႂႃႇၼႃႈ ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ မၢင်ၵေႃႉ ပွင်ႇၸႂ်လႃးလီၵိုင်ႉၵၢင်ႉ ယိူင်ႈၸွမ်းပိူၼ်ႈ ၸိူဝ်ႉၶိူဝ်းၼၼ်ႉ ၸိူဝ်ႉၶိူဝ်းၼႆႉၵႂႃႇ ၵမ်းလိုၼ်းသုတ်း ၸွင်ႇႁၼ်ၶႃႈ ပိူၼ်ႈၵေႃႈမႃး ၸွမ်းႁုပ်ႈသိမ်းဢဝ်ၶိုၼ်းတင်းသဵင်ႈ ၸိူင်ႉၼင်ႇၼၼ် ၶႂ်ႈမၼ်းပဵၼ်ၶႃႈ ၶႂ်ႈႁႂ်ႈၸိူဝ်ႉၶိူဝ်းတႆး လုၵ်ႈလၢၼ်ပီႈၼွင်ႉတႆး လႆႈၶိုၼ်ႈယႂ်ႇမၢၵ်ႈမီးသေလႄႈ မီးတၢင်းမၼ်ႈၵိုမ်း ႁဵတ်းတၢင်းၵေႃႇတၢင်းပုၵ်းတၢင်းႁဵတ်း တၢင်းသၢင်ႈပွင်ဝႆႉ ပၼ်လုၵ်ႈပၼ်လၢင်း ပၼ်လုၵ်ႈပၼ်လၢၼ် ၵႂႃႇဝၼ်းတႃႇမိူဝ်းၼႃႈ တီႈႁဝ်းႁဵတ်းမႃးႁႃလႆႈ ႁႂ်ႈမၼ်းမူတ်း ႁႂ်ႈမၼ်းသႂ် ၶမ်ႈၼႂ်ႁဝ်း ယႃႇပေလႆႈၼွင်ႇတႃႉမႆႈၸႂ်ၸွမ်း ႁဝ်းတေယူႇတေၵႂႃႇတေၵိၼ်တေပႆ ၶိင်ႇလႂ်ၶၢဝ်းလႂ်ၵေႃႈ ႁႂ်ႈလႆႈ ၸေႇတၼႃႇပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မၢင်ၵေႃႉ လႆႈမီးတၢင်းၽိတ်း ယုမ်ႇယမ်ၼပ်ႉယမ်ၽိတ်းၵႂႃႇ ၸွင်ႇႁၼ်ၶႃႈ လႆႈၵႂႃႇငိတ်ႉဢဝ်ပိူၼ်ႈ မၢပ်ႇမႂ်ပိူၼ်ႈ ၵႂႃႇလႅၼ်ပိူၼ်ႈလူင်းဢလၢင်း ႁႂ်ႈပိူၼ်ႈလႆႈလူႉလႆႈသုမ်း ႁႂ်ႈပိူၼ်ႈတႅၵ်ႇၽႄတႅၵ်ႇယၢႆႈၵၼ် ၸွင်ႇႁၼ်ၶႃႈ ယူႇတီႈလႂ် ပေႃးဢမ်ႇမူၼ်ႈပျေႃႇၶႃႈ ၵႂႃႇတၢင်းလႂ်ၵေႃႈ ငွၵ်ႈသၢႆႉငွၵ်ႈၶႂႃ ဝၢႆႇသၢႆႉဝၢႆႇၶႂႃ ယူႇတႃႇသေႇ ၵွပ်ႈသင်လႃႇ ၵူဝ်ၺႃးပိူၼ်ႈငွႆး ႁဵတ်းႁၢင်ႈၽေးၶဵၼ်ႁၢင်ႈတူဝ်ၸဝ်ႈၵဝ်ႇ ၼၼ်ႉၼႃႇ။ ပေႃးၸိူင်ႉၼင်ႇၼၼ် ၸေႇတၼႃႇၼင်ႇႁိုဝ် လုၵ်ႈလၢၼ်ပီႈၼွင်ႉတႆး ဝႃႇသၼႃႇတေႁိူဝ်ႈပိူင်းသႂ် ပႃႇရမီႇ တီႈႁဝ်းၶႃႈတေႁဵတ်းႁၢင်ႈသၢင်ႈပွင်ဝႆႉ ဢၼ်ဝႃႈၼၼ်ႉ ႁႂ်ႈမၼ်းၸိုဝ်ႈမၼ်းၸႂ်ႈသေလႄႈ ပီႈၼွင်ႉတႆးႁဝ်း ဢမ်ႇလႆႈယူႇသိူင်ႇသိူင်ႇမႅပ်ႉမႅပ်ႉ ဢမ်ႇလႆႈယူႇၼႂ်းၸွၵ်းၼႂ်းၸဵင်ႇ ၼၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ၸေႇတၼႃႇပဵၼ်ၼင်ႇၼႆၶႃႈ။ ၸေႇတၼႃႇဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ၸေႇတၼႃႇဢမ်ႇၸႂ်ႈလႆႈမႃး သေႃႇသူၼ်းႁႂ်ႈလုၵ်ႈလၢၼ်ပီႈၼွင်ႉတႆး ၵႂၢင်မဝ်းယူႇၼႂ်းတၢင်း တီႈဝႃႈတေမႃးပႂ်ႉဝႃႇသၼႃႇ တေမႃးပႂ်ႉထႃႈၵုသူဝ်ႇပႃႇရမီႇမဵဝ်းလဵဝ် မိူဝ်ႈလႂ်ၵေႃႈတေမီးငိုၼ်းမီးၶမ်း ဢမ်ႇၸႂ်ႈၶႃႈ။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး ထိုင်လႆႈၶတ်းၸႂ်ဢဝ် ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ။ ပရိယတ်ႉတိသႃႇသၼႃႇ တၢင်းၵျၢင်ႉလီၵမ်လီ ပဵၼ်ၽွၼ်းလီတေႃႇၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းႁဝ်း ႁဝ်းတေလႆႈၸႅတ်ႈၸေးဝႃႈ ဢူဝ်း ပိူၼ်ႈပၼ်ႁဝ်းတႃႇတီႈတေမႃးႁပ်ႉၵိၼ်ၸၢင်ႈလူးၼႆႉ၊ ပိူၼ်ႈပၼ်ႁဝ်းတႃႇတီႈတေမႃးပဵၼ်ၵူၼ်းၵႃႉၼၢႆးၶၢႆလူးၼႆႉ၊ ပိူၼ်ႈပၼ်ႁဝ်းတႃႇတီႈလႆႈမႃးပဵၼ်လၵ်းသမႃး ႁႃလဵင်ႉတွင်ႉပၢၼ်ၵူၼ်းလူးၼႆႉ တေလႆႈၶိုၼ်ႈယႂ်ႇၵတ်းယဵၼ်။ ၼၼ်ႉပရိယတ်ႉတိသႃႇသၼႃႇ ႁဝ်းမေႃၸႅတ်ႈၸေးဝႃႈ တီႈႁဝ်းႁဵတ်းၵႂႃႇယူႇၵႂႃႇၵိၼ်ၵႂႃႇၼႆႉ မၼ်းထုၵ်ႇႁူမႅၼ်ႈၸႂ် ၸွမ်းဝႃႇသၼႃႇၵုသူဝ်ႇၶွင်ႁဝ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ မၢင်ၵေႃႉ ပွင်ႇၸႂ်လႃးလီ ႁဵတ်းၵႂႃႇၵႃႈဝႃႈၵႃႈပဵၼ် ၸွင်ႇႁၼ်ၶႃႈ။ ၵွပ်ႈပိူဝ်ႈပရိယတ်ႉတိသႃႇသၼႃႇ ဢမ်ႇပႆႇပွင်ႇၸႅင်ႈလႅင်းလီၼႆလႄႈ ႁၼ်ၼႆႉမႃး ယိူင်ႈၸွမ်းပိူင်တိၵ်းတိၵ်းဢႃႈၶႃႈ။ ႁဵတ်းၵႂႃႇႁဵတ်းမႃး ၽူဝ်လႄႈမေး မေးလႄႈၽူဝ် ပေႃးတႅၵ်ႇယၢႆႈယုင်ႈယၢႆႈ လုၵ်ႈလၢင်းလုၵ်ႈလၢၼ် ပေႃးၽၢၼ်ပေႃႈၽၢၼ်မႄႈ ၽၢၼ်ပေႃႈထဝ်ႈမႄႈထဝ်ႈ ၽၢၼ်လုၵ်ႈၽၢၼ်လၢၼ်ၵၼ် ဢမ်ႇၶႂ်ႈပဵၼ်ၶႃႈ။ ပေႃးပဵၼ်ယူႇၼင်ႇၼၼ် ၶိူဝ်းတႆးႁဝ်းၵေႃႈ တေဝဝ်းတေမွင်တူၵ်းထွင်ႇဝၢၼ်ႈမိူင်းလႂ်ၵေႃႈ ဢမ်ႇမီးတၢင်းမဵတ်ႉတႃႇတေႃႇၵၼ် ဢမ်ႇပဵၼ်မုၵ်ႉပဵၼ်ၵေႃတေႃႇၵၼ်။ ပေႃးၸိူင်ႉၼင်ႇၼၼ် လိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆး တေလႆႈဢဝ်ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇမႃး ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ပုၵ်ႉၸေႃႇၵူဝ်းၵႂၢႆး ၼင်ႇႁိုဝ်ပီႈၼွင်ႉတႆးႁဝ်းၶႃႈ ဝိၼ်ႇဝၢႆႇပွင်ႇၸႂ်ၼႂ်းပရိယတ်ႉတိသႃႇသၼႃႇ ဢဝ်ပိင်ႇၺႃႇၺၢၼ်ႇ ႁႂ်ႈမၼ်းထွင်ႇပိူင်းပၼ်ၼၢမ်ႇၵၢမ်ႇၵဵဝ်ႇၸတႃႇဝႃႈ ပၢၼ်ပဵၼ်ၵူၼ်းႁဝ်း တၢၼ်ႇလီႁူပ်ႉထူပ်းထုၵ်ႇလွင်ႈလႂ်၊ တၢၼ်ႇပဵၼ်လုၵ်ႈၵိၼ်ၸၢင်ႈပိူၼ်ႈၼႄႇ၊ တၢၼ်ႇပဵၼ်ၵူၼ်းၵႃႉၼၢႆးၶၢႆၼႄႇ၊ တၢၼ်ႇပဵၼ်ၵူၼ်းယူႇၼႂ်းၵႄႈၵၢင် ဢုပ်ႇဢူဝ်းတိူင်ႇပၢင်ႇ၊ တၢၼ်ႇပဵၼ်ၸရေးတႅမ်ႈလိၵ်ႈၼႄႇ၊ ၸရေးႁေႃးလိၵ်ႈၼႄႇ၊ တၢၼ်ႇပဵၼ်မေႃၵႂၢမ်းၼႄႇ၊ တၢၼ်ႇပဵၼ်ၽူႈတႅမ်ႈၵႂၢမ်း ၽူႈႁႆႈၽူႈတိုင်ႈၼႄႇ၊ ပိူၼ်ႈတိုၼ်းပၼ်ၵိၼ်လူး ပၢၼ်ပဵၼ်ၵူၼ်း။ ပေႃးႁဝ်းဢမ်ႇပဵၼ်ၵူၼ်းၶီႈၶၢၼ်ႉ ပေႃးႁဝ်းဢမ်ႇပဵၼ်ၵူၼ်းတီႈဝႃႈၵွပ်ႈ ၵွပ်ႈဢၼ်ၼၼ်ႉ ၵွပ်ႈဢၼ်ၼႆႉ ၵွပ်ႈၽူဝ်ဝႃႈ ၵွပ်ႈမေးဝႃႈ ၵွပ်ႈတႆးၵေႃႉဝႃႈ ၵွပ်ႈပေႃႈၵွပ်ႈမႄႈၵေႃႈ ပေႃႈမႄႈၵေႃႈ ဢမ်ႇႁႃငိုၼ်းၶမ်းပိတ်ႉၸေးဝႆႉပၼ် ႁဵတ်းႁႂ်ႈၵဝ်တူၵ်းယၢပ်ႇတူၵ်းၽၢၼ် ၼၼ်ႉၼႄယူႇတႃႇသေႇၼၼ်ႉ ၵွပ်ႈပိူဝ်ႈဝႃႈ ပၢၼ်ပဵၼ်ၵူၼ်းဢမ်ႇပွင်ႇၸႂ်။ ပေႃးၸိူင်ႉၼင်ႇၼၼ် တေလႆႈၽိတ်ႈမွၵ်ႇလၢတ်ႈပၼ်ပီႈၼွင်ႉႁဝ်းၶႃႈၼၼ်ႉၵေႃႈ ၼင်ႇႁိုဝ်ၶိူဝ်းတႆးႁဝ်း ၶိုၼ်ႈယႂ်ႇၶိုၼ်ႈယႂ်ႇယဝ်ႉ မီးတၢင်းမၼ်ႈၵိုမ်း ဢမ်ႇလိုမ်းပၢၼ်ပဵၼ်ယူႇပဵၼ်ၵူၼ်းသေလႄႈ ပေႃးၸိူင်ႉၼင်ႇၼၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈႁဵၼ်းလိၵ်ႈႁဵၼ်းလၢႆး မီးပိင်ႇၺႃႇၺၢၼ်ႇ ဢမ်ႇဢဝ်လေႃးၽ ဢမ်ႇဢဝ်တေႃးသ ဢမ်ႇဢဝ်တၼ်ႇႁႃႇၵိလေႇသႃႇ ဢွၼ်ႁူဝ်ထူဝ်းတၢင်းသေလႄႈ ႁူပ်ႉထူပ်းၺႃး ၵူၼ်းမိူၵ်ႈၵူၼ်းလိူင်ႇ ႁဝ်းတေယူႇၸွမ်းၸိူင်ႉၼင်ႇႁိုဝ်၊ ၵူၼ်းၵေႃႉၼႆႉ မၼ်းယၢမ်ႈၽိတ်းပိူင်ႈႁိူင်းၵိူင်းမႃးယဝ်ႉ တေမႅတ်ႉတႃႇၶႂၢင်ႉၽႃႇပၼ်မၼ်းၼင်ႇႁိုဝ်၊ ၼင်ႇႁိုဝ်မိူဝ်းၼႃႈ မၼ်းတေလႅၵ်ႈလၢႆႈပိၼ်ႇလၢႆႈ တၢင်းဝူၼ်ႉတၢင်းႁဵတ်း ဢၵျၢင်ႉယွၵ်ႇ ၼင်ႇႁိုဝ်မၼ်းတေပႅတ်ႈလႆႈ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဢၼ်ၼႆႉ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ၽၢၵ်ႇတွၼ်ႈပၼ်ပီႈၼွင်ႉတႆးႁဝ်းၼေႃႈ။ မေႃမႅတ်ႉတႃႇဢီးလူတေႃႇၵၼ်ၶႃႈ။ ၵူၼ်းႁဝ်း ပေႃးတေႁႂ်ႈမၼ်းမိူၼ်ၼင်ႇၵၢင်ၸႂ်ႁဝ်း ၵူႈလွင်ႈလွင်ႈ မီးၶႃႈ။ ႁဝ်းၵႂႃႇၽႄႈလိၵ်ႈၼႆႉ ပိူၼ်ႈႁႂ်ႈတွပ်ႇလႆႈ 100 ၶေႃႈ ႁဝ်းတွပ်ႇလႆႈ 50 ၶေႃႈ ၶိုၼ်ႈၵႂႃႇပႃးၼိူဝ် မွၵ်ႈ 70 ၶေႃႈ 80 ၶေႃႈ 90 ၶေႃႈ ၵေႃႈလႆႈလီယဝ်ႉလူး။ ဢမ်ႇလူဝ်ႇတဵမ် 100 ၵေႃႈလႆႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းတေပႂ်ႉထႃႈႁႂ်ႈမၼ်းတဵမ် 100 မီးၶႃႈ ၼႂ်းမိူင်းၵူၼ်း ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပၼ်ဢဵၼ်ပၼ်ႁႅင်းၼေႃႈ။ ၵူႈၵေႃႉၵူႈၼႃႈႁိူၼ်းတႃယေး ဢမ်ႇဝႃႈတိုၵ်ႉလႆႈတႄႇၼႃႈႁိူၼ်းတႃယေးမႂ်ႇၵေႃႈယဝ်ႉ ယူႇၸွမ်းၵိၼ်ၵၼ်မႃး မိူဝ်ႈပူၼ်ႉမႃး ဢမ်ႇယၢမ်ႈပွင်ႇၸႅင်ႈလႅင်း ဢမ်ႇၸၢင်ႈပွင်ႇၸႂ်ၵၼ်ၵေႃႈယဝ်ႉ ႁႂ်ႈမီးတၢင်းမႅတ်ႉတႃႇယူႇလူၺ်ႈၵၼ် ၽိတ်းပိူင်ႈႁိူင်းၵိူင်းၵႂႃႇၵေႃႈ ပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇပၼ်ၵၼ်ၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းဢင်းၵႃႇ ပဵၼ်ဝၼ်းပႅတ်ႉၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ ဢမ်ႇလီသိုဝ်ႉၶိူင်ႈၸၢၵ်ႈ ၵူႈၸိူဝ်ႉၵူႈပိူင်ပႃးၼေႃႈ။ ပၢႆဢမ်ႇပေႃးယုၵ်ႉ ၶိတ်းတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်း ၵႂႃႇယူႇတီႈမႂ်ႇ ၵမ်းၵေႃႉၼၼ်ႉယူႇလီ ၵေႃႉၼၼ်ႉယူႇလီဝႃႈ ၵမ်းၵိၼ်ဝၢၼ်ၼွၼ်းလပ်းဝႃႈ ၵမ်းၵေႃႉၼၼ်ႉမႃးမၢပ်ႇမႃးမႂ် မႃးငိတ်ႈမႃးယႃႉတဝ်ႈၵဝ်း ၼၼ်ႉယဝ်ႉ။ မိူဝ်ႈၽုၵ်ႈၼႆႉ ဢမ်ႇလီႁဵတ်းၶႃႈၼေႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၾႆးပႃးဢေႃႈ။ ဢမ်ႇလီတေၸႃႉႁဵတ်းမေးယႃႉၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ငိူင်ႉဝႄႈၶႃႈ မိူဝ်ႈၽုၵ်ႈၼေႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်းဢဝ်ငိုၼ်းၶမ်းပိတ်ႉၸေး၊ ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၵူၺ်ႈလႄႈဢွႆႈ ပီႈၼွင်ႉလၢင်းၶိူဝ်းၼေႃႈ။ ဢမ်ႇလီတေၸႃႉၽုၵ်ႇသွမ်ႈၵူၺ်ႈလႄႈဢွႆႈ တေၸႃႉတႅပ်းဢိတ်ႇၵိၼ်ၵေႃႈ ဢမ်ႇပဵၼ်ပုၼ်ႈၽွၼ်းလီ။ ၶွၼ်ၽႂ်ပၢႆႈႁွင်ႉၶွၼ် ၶွၼ်ၵေႃႈဢမ်ႇမႃး။ ၵဵဝ်ႇၸႃးလွင်ႈသိုဝ်ႉသတ်းလဵင်ႉ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃႉ ငိူင်ႉဝႄႈ ဢမ်ႇလီတေၸႃႉသိုဝ်ႉမႃႉပႃး။ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႉဢမ်ႇမျၢတ်ႈဢမ်ႇမၢၼ် ပႅၵ်ႇသမ်ႉဝႃႈ ပဵၼ်ဝၼ်းၽိတ်ႉၸၶၢတ်ႈယၢမ်းဝႃႈ ပဵၼ်ဝၼ်းတဵမ်ဝၼ်းလူၼ်ႉဝႃႈ ပဵၼ်ဝၼ်းဢမရိသၸူၵ်ႈဝႃႈ ပဵၼ်ဝၼ်းလႃႇၸႃႇလွင်ႈၸူၵ်ႈလွင်ႈလၢပ်ႈဝႃႈ ဢဵၼ်ႁႅင်းၶွင်လုၵ်ႈဝၼ်း မၼ်းမီးၼမ်သေၶမ်ႈၼႆလႄႈ ၶမ်ႈဢမ်ႇပေႉလုၵ်ႈဝၼ်း။ မိူဝ်ႈၽုၵ်ႈ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းလွႆဢၢင်ႇၶၢင် ပီႈၼွင်ႉၶျႆးပၵၢၼ် မိူင်းၽၢင် မိူဝ်ႈၽုၵ်ႈ တေၵႂႃႇပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးဝႆႉတႂ်ႈလိူၼ်မူၼ်း ပေႃႈၸေးလေး ဢဝ် ဝႃႈၺႃးတေၵႂႃႇ 2-3 ဝၼ်းပူၼ်ႉမႃးဝႃႈ ဢၵၼ်ႇတုၵႃႇ ၶႅၵ်ႇဝၢၼ်ႈၶႅၵ်ႇမိူင်း ၼမ်ၼႃႇ ပေႃႈၸေးလေး ႁဝ်းၵေႃႈပႂ်ႉထႃႈႁူမ်ၸူမ်းႁပ်ႉတွၼ်ႈ ၶၢႆၶူဝ်းၵုၼ်ႇပၼ်ပိူၼ်ႈဢေႃႈ။ ၼၼ်ႉယဝ်ႉ သူပ်းမေႃဢႃႈ ၼႃႈမေႃယုမ်ႉၼေႃႈ ပီႈၼွင်ႉႁဝ်းၶႃႈ။ ဢမ်ႇသႄႉ ဢမ်ႇၼႄး ဢမ်ႇလႃႇ ဢမ်ႇထႃႈ မီးတၢင်းမႅတ်ႉတႃႇတေႃႇၵၼ်လႄႈ ပိူၼ်ႈပဵၼ်ၵူၼ်း ႁဝ်းပဵၼ်ၵူၼ်းၶႃႈ။ ႁၢင်ႈလီႁၢင်ႈၸႃႉ မၼ်းပဵၼ်တီႈၵၢင်ၸႂ်ၶွင်ၵေႃႉလႂ်ၵေႃႉၼၼ်ႉ တီႈတေတႅပ်းတတ်း။ ၵူၺ်းၼႃႇ ပေႃးပၢၼ်ပဵၼ်ၵူၼ်းႁဝ်း ႁဝ်းဝႃႈၵူၼ်းၵူႈၵေႃႉၵေႃႈ မီးတၢင်းပဵၼ်ၵူၼ်းၽဵင်ႇပဵင်းၵၼ်။ ဢူဝ်ႈ ႁဝ်းယူႇတီႈလႂ်ၵေႃႈလႆႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၶျႆးပၵၢၼ် မိူင်းၽၢင် လွႆလၢင်း လွႆဢၢင်ႇၶၢင် ၵႂႃႇပုၵ်ႈၸေႃႇတီႈၼမ်ႉမေႃႇ 20 ဝႃး တီႈဢၼုသဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၽုၵ်ႈ ၵႂႃႇပုၵ်ႈၸေႃႇမႃးယဝ်ႉၵေႃႈ ဢမ်ႇပႆႇလီတေဢဝ်ၾႆးၸပ်းတဵၼ်းတႂ်ႈၼေႃႈ။ ၵွပ်ႈပိူဝ်ႈၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ၶွင်မီးၵႃႇထႃႇ ၶွင်မီးဢၸရိယ ၵျုၵ်ႉမုၼ်း ပဝ်ႇၵႃႇထႃႇ သၢင်ႈၸႂ်ပၼ်ယဝ်ႉ ၸွင်ႇၵွႆႈၽိတ်ႈပၢင်းၵႂႃႇ ႁႂ်ႈပီႈၼွင်ႉႁဝ်းၶႃႈ လႆႈၼပ်ႉယမ်ပုၵ်ႈၸေႃႇၵူဝ်းၵွႆႇတႂ်ႈ ၶွင်တႄႉတႄႉၵၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆႈတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉပေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ၵႂႃႇတီႈမိူင်းငၢႆးၶႃႈ တီႈသႅင်ႇၵႃႇၽီႇလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈ သႅင်ႇထူင်ၾႃႉ ပေႃႈလုၵ်ႈၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်း တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းဢေႃႈ။ ဝဵင်းၵဵင်းလၢဝ် ထမ်ႈၵဵင်းလၢဝ်ၶႃႈ ၵႂႃႇၼွၵ်ႈဝဵင်းၵဵင်းလၢဝ် တီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ်ၶႃႈၼေႃႈ။ တေၵႂႃႇၺႃးသႅင်ႇ ၸိုဝ်ႈဝႃႈ လၢၼ်ႉၼႃး ပီႇၵူႇရီႇ တီႈပိူၼ်ႈၶၢႆၵိရိယႃႇၵၢၼ်ႁဵတ်းၶဝ်ႈမုၼ်း ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈမႄႈၼႃႉ ၵႂႃႇပုၵ်ႇၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလုၵ်ႈတင်းမႄႈတႅင် တေမႃးၵဵင်းလၢဝ် သႅင်ႇပိူၼ်ႈတေယူႇၽၢႆႇသၢႆႉမိုဝ်း တီႈဝၢၼ်ႈမႄႈၼႃႉ၊ ပေႃႈလုၵ်ႈၵဵင်းလၢဝ် တေၵႂႃႇမႄႈတႅင် သႅင်ႇပိူၼ်ႈတေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉၼၼ်ႉၶႃႈ ပီႈၼွင်ႉၼေႃႈ။ ဢမ်ႇၸႂ်ႈဝႃႈမိူင်းၼႃႉၼေႃႈ၊ မႄႈၼႃႉ ပီႈၼွင်ႉႁဝ်းၶႃႈၼေႃႈ။ ၸိုဝ်ႈဝႃႈ သႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း တွင်ႈထၢမ်တီႈပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ။ ပီႈၼွင်ႉတၢင်းမိူင်းပၢဝ်ႉဢေႃႈ ၵႂႃႇပုၵ်ႇၸေႃႇလႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇဢေႃႈ ၵႂႃႇတီႈသႅင်ႇၸိၼ်ႉၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႇၸေႃႇတီႈၼၼ်ႈၶႃႈ။ ပီႈၼွင်ႉမုင်ႈပွၵ်ႉ သၼ်ယွမ်ႇသၢမ်ပူးၵေႃႈ ၵႂႃႇပုၵ်ႇၸေႃႇတီႈသၼ်ယွမ်ႇသၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႇၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းၼႂ်းဝဵင်း ဝဵင်းႁႅင်ဢေႃႈ ၵႂႃႇတီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး။ ပေႃးႁဝ်းလုၵ်ႉတၢင်းမႁႃႇထၢတ်ႈသႅၼ်ႁႆ လုၵ်ႉတၢင်းၵွင်လူမ်းမႃး ဢဵၼ်းဢၼ်တီႈတေမႃးၵဵင်းမႆႇ ပေႃးပူၼ်ႉႁူင်းယႃမႃးယဝ်ႉ တေမႃးၺႃးသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၸပ်းၵၼ်ၼၼ်ႉၵမ်းလဵဝ်ၶႃႈ ယူႇၽၢႆႇသၢႆႉမိုဝ်းႁဝ်း။ ပေႃးႁဝ်းဝၢႆႇၼႃႈမႃးတၢင်းၵဵင်းမႆႇၼေႃႈ ပေႃးလုၵ်ႉတၢင်းၵဵင်းမႆႇၵႂႃႇ တေယူႇၽၢႆႇၶႂႃမိုဝ်းၶႃႈ သႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ ပုၵ်ႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းသိၼ်ဝၼ်းၽြႃးၼႆလႄႈ ႁဝ်းၶႃႈၸွႆႈၵၼ်မႃးၵဵဝ်ႇၸႃးပွင်ၵၢၼ်လီ ၵွင်းမူးၵုသူဝ်ႇ ၸွႆႈၵၼ်လွတ်ႈသမႃႇသၵ်ႉၵျႃႇ ၼင်ႇႁိုဝ် ၵႃႇယ ဝၸီႇ မၼေႃးၵမ်ႇ တၢင်းဝူၼ်ႉတၢင်းႁဵတ်းတၢင်းလၢတ်ႈ ၶွင်လုၵ်ႈလၢၼ်ပီႈၼွင်ႉတႆး တေတဵမ်လူၺ်ႈလွင်ႈသဵတ်ႈၸႃႇတြႃး မဵတ်ႉတႃႇတြႃး ယူႇၼႂ်းၶူင်းၵၢင်ၵမ်ႇၽႃႇလေႃးၵ ပဵၼ်ၽူဝ်ဢမ်ႇပေႉၵိၼ်မေး ပဵၼ်မေးဢမ်ႇပေႉၵိၼ်ၽူဝ် ပဵၼ်ပေႃႈပဵၼ်မႄႈဢမ်ႇပေႉၵိၼ်လုၵ်ႈလၢင်း လုၵ်ႈလၢင်းဢမ်ႇပေႉၵိၼ်ပေႃႈမႄႈ ၼင်ႇႁိုဝ်တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢွၵ်ႇၵႂၢမ်းၶႃႈ တေပေႃႇမႃးၼႂ်းမၢၵ်ႇဢွၵ်ႇဢေႃ မၼေႃးၵမ်ႇ လုၵ်ႈလၢၼ်ပီႈၼွင်ႉတႆးၼႆလႄႈ ၸွႆႈၵၼ်လွတ်ႈထမ်ႇမသၵ်ႉၵျႃႇ ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ၵမ်ႈမႃးႁူပ်ႉထူပ်းၺႃးၵၼ်ထႅင်ႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ သဗ္ဗေ ၽလႃႇ ၵုၼ်ႇဢႃႇတေႇသႃႇ ထမ်ႇမတႃႇၼ ၵျူဝ်းၵျႃးႁွမ်ႁႃ ၵျၢင်ႉမျၢတ်ႈသႂ်သၢၼ် ရႁၢၼ်းသင်ႇၶႃႇ ၼိပ်ႉပႃႇၼ တွင်ႈၵျႃႉၸိုင်ႈၶေႇမႃႇ သူပ်းတူဝ်ႁူဝ်ၸႂ် ၸဝ်ႈၼႂ်ဝၼ်းပီ သိုဝ်ႈယူဝ်းလီငၢမ်း ၵူႈယၢမ်းမေႃလီ သဗ္ဗေ ၽလႃႇ ၽုင်ႇဢႃႇသႂ်သီ ဢရိယႃႇ တွၼ်ႈၵျႃႉပိုၼ်ႉၵူၼ်းထီႇ တၢင်းသဵၼ်ႈၼိပ်ႉပၢၼ်ႇ ဢမၢၼ်ႇႁၼ်ၵူင်း ၶိူင်ႈၼႅပ်ႈတြႃး ၵျၢင်ႉမႃးတၢင်းလူင် တီႈသၢင်ႈသၵုၼ်ႇ မုၼ်လုၼ်ႈတုင်းသုင်း ယိပ်းၵမ်တိုဝ်း ၶဝ်ႈလိုဝ်းႁွင်ႈႁိူၼ်းႁူမ်ႈ တြႃးလၢႆၸႃႇ ႁေႃးပျႃးဢွၼ်လီ ၼပ်ႉၼပ်ႉယမ်ယမ် တိုဝ်းၵမ်ဝၼ်းပီ မျၢတ်ႈဢရိယႃႇ သင်ႇၶႃႇသႂ်သီ မီးမဵတ်ႉတႃႇ ႁေႃးမႃးပေႉတဵမ်လီ တႃႇၼတၢင်းတၢၼ်း ဢၢင်ႈဢၢၼ်းပိူင်ၼၼ်ႉ တီႈၶႂ်ႈဢဝ်မႃး ၵူႈပႃႈႁွမ်ၵၼ် ႁပ်ႉထိုၵ်းၵိၼ်သုင် ဢႃႇလုင်ႇၵူႈဢၼ် ဢရိယႃႇ တွၼ်ႈၵျႃႉပိူၼ်ႈသုၵ်ႉသၢၼ်ႇ ဢၼ်ဝႆႈလီငၢမ်း ဝၼ်းယၢမ်းလီပဵၼ် ၶိူင်ႈလူႇၶူဝ်းတၢၼ်း ၸႂ်သၢင်ႈၵႃႈၵိၼ် ႁပ်ႉထိုၵ်းႁေႃးပၼ် ၶဝ်ႈဢၼ်လီပဵၼ် ၼိပ်ႉပႃႇၼ တွင်ႈတႃႇလႆႈၵတ်းယဵၼ် တႃႇၼတၢင်းတၢၼ်း ဢၢင်ႈဢၢၼ်းသႂ်သီ တီႈသၢင်ႈသၵုၼ်ႇ မုၼ်လုၼ်ႈၵိူဝ်လီ ယၢတ်ႇၼမ်လူႇတၢၼ်း ရႁၢၼ်းသႂ်သီ ႁပ်ႉၶၢမ်ႇတုင်ႇ ဢႃႇလုင်ႇထိုၵ်းလီလီ ပူႇၸေႃႇႁူင်ႁၢင်ႈ လွတ်ႈၵၢင်ၶီၶဵမ် ၵူၼ်းၽီမူႇၸႃႇ ၵူၼ်းတွႃႇၵတ်းယဵၼ် ႁပ်ႉၶၢမ်ႇထိုၵ်းယဝ်ႉ ၼႂ်းၸဝ်ႈလီပဵၼ် သင်ႇၶႃႇမျၢတ်ႈ ႁေႃးလၵ်းၵူၼ်းၽေးၶဵၼ် ဢရိ ယႃႇၸဝ်ႈ ႁူမ်ႈၶဝ်သင်ႇၶႃႇ တူဝ်တႅၵ်ႇဢမ်ႇႁၢၼ် ၵူႈဢၼ်ၼင်ႇဝႃႈ တီႈၽုၵ်ႇၸိူဝ်ႉၽၼ်း တူဝ်တၼ်းပုင်ႇၺႃႇ သၢင်ႈၵၢၼ်လီ ဝၼ်းပီၵႂႃႇမိူဝ်းၼႃႈ ပုင်ႇသဝ်းၵဝ်ႈပႃး မီးမႃးတဵမ်လီ ႁဝ်းၶႃႈတင်းသဵင်ႈ လူင်းၵိူဝ်းယၢၼ်ၶိင်ႇ ဢရိယသၢၼ်ႇ ရႁၢၼ်းသႂ်သီ ဝႆႈယၢမ်းငဝ်ႈ ၸိူဝ်းႁဝ်းပိုင်ႈၵိူဝ်းလီ သႃႇထု သႃႇထု သႃႇထု။ သႃႇထု သႃႇထု သႃႇထု။ ၶႃႈမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းပတႃႇ သႃႇထု ဢၼုမေႃးတၼႃႇၸွမ်း။ ဢိတင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ သီႇလၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ ဢိတင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပိတ်ႉၸယေႃး ႁေႃးတု ၼေႃး ၼိၸ်ႉၸင်ႇ။ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီၵမ်လီ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် လႆႈၵျၢင်ႉလႆႈၵမ်လႆႈၼပ်ႉယမ် ၽႂ်လႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽႂ်လႂ်ၶႆႈၵေႃႉၼၼ်ႉၵေႃႈၵျူဝ်းၺႃး ၽႂ်လႂ်မီးတၢင်းၵျူဝ်းၸႃး သဵတ်ႈၸႃႇတြႃး မဵတ်ႉတႃႇတြႃးၵေႃႈယဝ်ႉ တေပေႃႇမႃးၼႂ်းၵႃႇယတူဝ်ၶိင်း တင်းယိင်းလႄႈၸၢႆး ၽူႈၼၼ်ႉၸဝ်ႈၼၼ်ႉ ၵေႃႉၼၼ်ႉၵူၼ်းၼၼ်ႉ ပီႈၼွင်ႉႁဝ်းၶႃႈၼေႃႈ။ တၢင်းၵျၢင်ႉလီၵမ်လီ ႁဵတ်းတၢင်ႇတႅၼ်းၵၼ်ဢမ်ႇလႆႈ ပီႈၼွင်ႉႁဝ်းၶႃႈ။ ပၢၼ်ပဵၼ်ၵူၼ်း ယူႇတီႈၵၢမ်ႇၽႂ်ဝူတ်ႈမၼ်း ဝူတ်ႈၽႂ်ၵၢမ်ႇမၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇၼပႃႇရမီႇ တႃႇၼၼႆႉ ပွင်ႇဝႃႈ တၢင်းမၢၵ်ႈမီး ပီႈၼွင်ႉႁဝ်းၶႃႈ။ မၢၵ်ႈမီးတၢင်းႁၢင်ႈလီ မၢၵ်ႈမီးငိုၼ်းၶမ်း ပိတ်ႉၸေးၼမ်လိူင်ႇ မၢၵ်ႈမီးတၢင်းယူႇလီ မၢၵ်ႈမီးလူတ်ႉလႃးၵႃးၶီႇ တီႈလိၼ်တီႈႁိူၼ်းတီႈယေး ၼႆႉပိူၼ်ႈၵေႃႈႁွင်ႉဝႃႈ တႃႇၼပႃႇရမီႇ ပၢၼ်ပိူၼ်ႈၵူၼ်း လႆႈလူႇလႆႈတၢၼ်း လႆႈၸႃႇၵ လႆႈမႅင်ႇလႆႈၽႄလႆႈပၼ် ပိူၼ်ႈႁွင်ႉဝႃႈ တႃႇၼပႃႇရမီႇ ပီႈၼွင်ႉႁဝ်းၶႃႈၼေႃႈ။ လႆႈပၼ်ငိုၼ်းၸႂ်ႉၸၢႆႇလုၵ်ႈလၢင်းလုၵ်ႈလၢၼ် ပၼ်ငိုၼ်းၸႂ်ႉၸၢႆႇပေႃႈမႄႈ ၸွမ်းယူႇႁိမ်းႁွမ်းႁဝ်းၵေႃႈယဝ်ႉ ၸႃႉၸိူဝ်းၼႆႉ ယူႇၼႂ်းတႃႇၼပႃႇရမီႇတင်းသဵင်ႈၶႃႈ။ ၵူၼ်းၵေႃႉၼၼ်ႉ ၸၢတ်ႈလႂ်ပၢၼ်လႂ်ၵေႃႈ တေၵိူတ်ႇမႃးၼႂ်းၵႄႈၵၢင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၽႂ်လႂ်လႆႈႁဵတ်းႁၢင်ႈသၢင်ႈပွင်ဝႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ ပေႃးႁဵတ်းတႃႇၼပႃႇရမီႇမဵဝ်းလဵဝ် သီႇလပႃႇရမီႇဢမ်ႇမီး ၽႃႇဝၼႃႇပႃႇရမီႇဢမ်ႇမီး မီးငိုၼ်းၶမ်းဢေႃႈ မီးပိတ်ႉၸေးဢေႃႈ ၵူၺ်းၼႃႇဢမ်ႇမီးတၢင်းသႃႇယႃႇသိူဝ်းၸႂ်ၶႃႈ။ ယူႇတီႈလႂ်ၵေႃႈ တုၵ်ႉၶၶၢၼ်ၸႂ်ၶႃႈ။ ၶႂ်ႈမီးလုၵ်ႈမီးလၢင်းၵေႃႈ ဢမ်ႇမီးလုၵ်ႈမီးလၢင်း မိူၼ်ၼင်ႇပိူၼ်ႈၵေႃႈမီး ၸႃႉၸိူဝ်းၼႆႉ ပဵၼ်ယေႃးၵႃႇၼႃႇယူႇၵေႃႈမီး ၵူၺ်းၼႃႇ ငိုၼ်းယူႇၼႂ်းပၢၼ်ႇ ငိုၼ်းပုၼ်ႉတဵမ်ဢႃႉ ၸႂ်ႉၸၢႆႇပေႃးဢမ်ႇသဵင်ႈ တူဝ်ၸဝ်ႈၵဝ်ႇယူႇႁူင်းယႃပုၼ်ႉ ပီႈၼွင်ႉႁဝ်းၶႃႈ။ ဢမ်ႇလႆႈၸႂ်ႉၸၢႆႇငိုၼ်းၶမ်းပိတ်ႉၸေး ဢမ်ႇလႆႈလႄႇ ဢမ်ႇလႆႈလၢဝ်း ဢမ်ႇလႆႈဝၵ်းတႃးဝၢၼ်ႈတႂ်ႈဝၢၼ်ႈၼိူဝ် မိူၼ်ၼင်ႇပိူၼ်ႈၼၼ်ႉလူး။ ၵွပ်ႈဢီႈသင် ၵွပ်ႈပိူဝ်ႈ ယုပ်ႈယွမ်းၼႂ်းသီႇလပႃႇရမီႇ။ ဢူဝ်ႈ မီးတႃႇၼ မီးသီႇလ မီးၽႃႇဝၼႃႇ ၵေႃႈလႃႈလီႁဵတ်းၵႂႃႇၶႃႈ။ မီးငိုၼ်းၶမ်းယဝ်ႉၵေႃႈ ၶႂ်ႈပေႉၵိၼ်ပိူၼ်ႈၵေႃႈပေႉၶႃႈ၊ ၶႂ်ႈဢဝ်ငိုၼ်းၶမ်းၼႆႉ သိုဝ်ႉဢဝ်ဢီႈသင်ၵေႃႈလႆႈ၊ ၶႂ်ႈႁႂ်ႈပိူၼ်ႈတႅၵ်ႇယၢႆႈၵၼ်ၵေႃႈလႆႈ၊ ဢဝ်ငိုၼ်းၶမ်းၼႆႉ လႃႈလီႁဵတ်းႁၢင်ႈပိူၼ်ႈၵေႃႈလႆႈ ၼၼ်ႉလူး ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ႁႂ်ႈမၼ်းတဵမ်ထူၼ်ႈၸေႉၸုင်ႇၵေႃႈ တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီၵမ်လီ သၢမ်ယိူင်ႈသၢမ်ပိူင်ၼႆႉၵေႃႈ ၶတ်းၸႂ်ၵျူဝ်းၸႃးၵၼ် ဢၼုမေႃးတၼႃႇ သႃႇထုၸွမ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ တႃႇပုၼ်ႈပုၼ်ႈၽွၼ်း ႁႂ်ႈလုၵ်ႈလၢၼ်ပီႈၼွင်ႉတႆးလႄႈ ၸိူဝ်းၸႃႉမၵ်းမၼ်ႈမၼ်ႈၵိုမ်းယူႇၼႂ်းတၢင်းၵျၢင်ႉလီၵမ်လီၼႆႉၵေႃႈ ၶႅၼ်းတေႃႈႁႂ်ႈမီးသိၼ် ႁႂ်ႈမီးသမႃႇထိ ႁႂ်ႈမီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၶႅၼ်းတေႃႈႁႂ်ႈႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ်ၶမ်းၼႂ် ႁူပ်ႉထူပ်းထိုၵ်ႇငိုၼ်းၶမ်းပိတ်ႉၸေးၼမ်လိူင်ႇ တိူင်ႇၵၢဝ်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း တဵမ်ထူၼ်ႈၸေႉၸုင်ႇသေၵမ်းၶႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်း မိူင်းပူ မိူင်းပဵင်း မိူင်းၵူဝ်း မိူင်းလဵၼ်းဢေႃႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉၶႃႈ တီႈတၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၵူၺ်းၶႃႈၼေႃႈ။ သႅင်ႇတီႈၼၼ်ႈတီႈၼႆႈ လႄႇၶၢႆၸွမ်းၵဵဝ်ႇၵိဝ်ႇၵၢင်ဝၢၼ်ႈ ဢမ်ႇၸႂ်ႈလႃးလႃး ပီႈၼွင်ႉႁဝ်းၶႃႈၼေႃႈ။ ပေႃးယူႇတၢင်းႁူၺ်ႈၶႆႈ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ တီႈၼႃႈၵၢတ်ႇသၼ်ၵွင်ၶႃႈ။ ပီႈၼွင်ႉတၢင်းၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇဢေႃႈ ၵႂႃႇတီႈဝၢၼ်ႈလူင် တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းဝဵင်းၵဵင်းသႅၼ် သၢမ်ၸဵင်ႇၶမ်းဢေႃႈ ၵႂႃႇတီႈဝဵင်းၵဵင်းသႅၼ်ၶႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပီႈၼွင်ႉတၢင်းၵဵင်းႁၢႆး ၸူမ်းၸွမ်းၶႃႈ လုၵ်ႈလၢၼ်ပီႈၼွင်ႉတႆး ၽူႈယႂ်ႇၵူၼ်းလူင်တၢင်းၵဵင်းႁၢႆး ပိူၼ်ႈၸူႉတုမ်ၽွမ်ႉၽဵင်ႇၽွမ်ႉႁူမ်ႈၵၼ်သေလႄႈ ပိူၼ်ႈပိုတ်ႇၽိုၼ်ၽၢဝ်ႇၵႂႃႇၵူႈတီႈၵူႈတၢင်း ဝဵင်းၵဵင်းႁၢႆး ပိူၼ်ႈၽုၺ်ႇၵမ်ႇၽႃႇလေႃးၵ လူဝ်ႇ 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 တေဢဝ်ၼႆႉၵႂႃႇၼေႃႈ ႁၢင်ႈႁႅၼ်းၼေႃႈ ပီႈၼွင်ႉႁဝ်းၶႃႈ ပီႈၼွင်ႉတႆးႁဝ်းၵေႃႈ ယႃႇပေၼႃလဵၵ်ႉတႃလဵၵ်ႉ ယႃႇပေၸႂ်လဵၵ်ႉၶေႃးၶူမ် ၸႂ်ႉပိင်ႇၺႃႇၺၢၼ်ႇယူႇလူၺ်ႈပိူၼ်ႈသေလႄႈ ႁဝ်းတေဢဝ်ၶူဝ်းၵုၼ်ႇႁဝ်းၵႂႃႇၶၢႆၼႂ်းၵႄႈၵၢင်ပၢင်ပွႆးၼႆႉ လုၵ်ႈလၢင်းလုၵ်ႈလၢၼ်ႁဝ်း ၶႅၼ်ႇလွင်ႈၽႃႇသႃႇ တေပႃးဢဝ်ၵူၼ်းလႄႇဝၢၼ်ႈလႄႇမိူင်း မႃးလႄႇတူၺ်းတၢင်းႁၢင်ႈလီ တၢင်းၵဵင်းမႂ်ႇ တၢင်းၵဵင်းႁၢႆးၼႆႉ လဵပ်ႈႁဵၼ်းႁူႉတီႈၼႂ်းၸႄႈတွၼ်ႈဢၼ်ၼၼ်ႉဢၼ်ၼႆႉ ယႃႇပေလိုမ်းၶႃႈ ပီႈၼွင်ႉႁဝ်းၶႃႈ။ ၽူႈယႂ်ႇၵူၼ်းလူင်ပိူၼ်ႈ ပိုတ်ႇၽုၺ်ႇပၼ်သဵၼ်ႈတၢင်းယဝ်ႉၵေႃႈ ႁဝ်းၵေႃႈလူဝ်ႇမေႃႁႃၵိၼ်ႁႃယမ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းၵဵင်းႁၢႆး ဢၼ်ၼႆႉပိူၼ်ႈၵႂႃႇပူႇၸေႃႇၵၼ် တီႈၵဝ်ႇၼၼ်ႉ ပိူၼ်ႈၵႂႃႇပူႇၸေႃႇၵၼ်ယဝ်ႉၼေႃႈ တီႈသီႇယႅၵ်ႈလဵၼ်ႇႁႃႈၼၼ်ႉ လႆႈၽိတ်ႈပၢင်းမိုဝ်းဝႆႉပၼ်ယဝ်ႉၶႃႈ။ ဝဵင်းၵဵင်းႁၢႆးတၢင်းတူၵ်း ဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၶႅၼ်းတေႃႈ သုတ်ႉၶၢႆႉၵၼ်ၵႂႃႇပူႇၸေႃႇတီႈလဵၼ်ႇႁႃႈ ၸၵ်ႉသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပဵတ်း ၶၢႆၵူၺ်ၼၼ်ႉၶႃႈ။ ပေႃးလုၵ်ႉတၢင်းတူၵ်းဝဵင်းၵဵင်းႁၢႆးမႃး တေမႃးၺႃးသႅင်ႇၼမ်ႉမၼ်း ၽီႇထီႇ ယူႇၽၢႆႇၶႂႃမိုဝ်းယဝ်ႉ ပူၼ်ႉမႃးထႅင်ႈဢိတ်းလဵဝ် တေယူႇၽၢႆႇၶႂႃမိုဝ်း တီႈဝႃႈလဵၼ်ႇႁႃႈၸၵ်ႉသၢၼ် တီႈပဵၼ်ႁိူၼ်းဢုတ်ႇသၢမ်ထပ်ႉ တီႈပဵၼ်ႁိူၼ်းဢုတ်ႇသၢမ်ထပ်ႉ တီႈပိူၼ်ႈၶၢႆလူင်း ၶၢႆပဵတ်း ၶၢႆပဵတ်း ၶၢႆၵူၺ် ၶၢႆၸၵ်ႉသၢၼ် ၵူႈမဵဝ်းမဵဝ်း ဢွၼ်တၢင်းတီႈတေထိုင်သီႇယႅၵ်ႈလဵၼ်ႇႁႃႈ ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပေႃးတေႃးထေႃး လဵၼ်ႇႁႃႈၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ပူႇၸေႃႇလႆႈတီႈၼၼ်ႈ။ တီႈၵဝ်ႇႁဝ်းၶႃႈ ဢမ်ႇလႆႈၽိတ်ႈပၢင်းမိုဝ်းဝႆႉပၼ်ယဝ်ႉ ၵွပ်ႈပိူဝ်ႈမၼ်းယၢပ်ႇၵိၼ်း လွင်ႈတီႈဝႆႉလူတ်ႉလႃးၵႃးၶီႇ ပဵၼ်ၼင်ႇၼႆၶႃႈ။ ပီႈၼွင်ႉတၢင်းဢိူင်ႇဝဵင်းၶျႆး ၵႂႃႇတီႈဝၢၼ်ႈလၢႆႈ တႃႈလေႃႉ ပွၵ်ႉမူႇတီႈ 18 ၶႃႈ။ ၶဝ်ႈၵႂႃႇၼႂ်းၵိဝ်ႇသၢမ်ပွၵ်ႉ သၢမ်သွႆးသၢမ်သေလႄႈ တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈ။ ပူႇၸေႃႇလႆႈတီႈၼၼ်ႈၼေႃႈ။ တဵၼ်းႁၢင်ႈၽိူၵ်ႇႁၢင်ႈၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးၶႃႈဢေႃႈ။ ယဝ်ႉၵေႃႈ ပေႃးမႃးတၢင်းၼွၵ်ႈဝဵင်းၼႆၵေႃႈ မႃးတီႈၵျွင်းၽိူၵ်ႇၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ပေႃးၵႂႃႇၺႃးၼႃႈသိမ်း ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ မိူၼ်ၼင်ႇပီႈၼွင်ႉတၢင်းလွႆဝႃးဝီး လွႆၸၢင်ႉ ပီႈၼွင်ႉမႄႈသူၺ်ၼေႃႈ ၽိတ်ႈပၢင်းမိုဝ်းဝႆႉပၼ်ၸေႇၸုင်ႇယဝ်ႉ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇၶႃႈ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃႇလႃႇ တီႈပိူၼ်ႈမႄးလူတ်ႉမႄးၵႃးၼၼ်ႉၶႃႈ။ မႄႈၵၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇသီလႅင်လႅင် ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေးၶူဝ်းလူႇၼၼ်ႉ ၵႂႃႇပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းလမ်းပၢင်းၶႃႈ ၵူၼ်းတၼင်းလႃႇ ဝၼ်းၸၼ်ၼၼ်ႉ လႄႇၵၼ်ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ႁူပ်ႉထူပ်းၺႃး ပုၵ်ႇတေႃႇႁူးၵၢင်ဝၼ်းၶႃႈ။ ၵႂႃႇသိုဝ်ႉၺႃးဝၼ်းပုၵ်ႇတေႃႇႁူး ဝၢႆး 6 မူင်းၵၢင်ၼႂ် ဢွၼ်တၢင်း 6 မူင်းၵၢင်ၶမ်ႈ လႄႇၵၼ်ငိူင်ႉဝႄႈ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၵျႃႇသပတေး ဝၼ်းၽတ်းၶႃႈ။ ၵူၺ်းၼႃႇဝႃႈ လွင်ႈသုင်းသွင်ႇႁၢင်ႈၶိူင်ႈ ၵူၼ်းဝၼ်းတၼင်းလႃႇ ဝၼ်းၸၼ် သုင်းသွင်ႇၸႂ်ႉသီ လူတ်ႉလႃးၵႃးၶီႇၸႃႇၸိူဝ်းၼႆႉ ၵူၼ်းတၼင်းလႃႇ ဝၼ်းၸၼ်ၼၼ်ႉ လႄႇၵၼ်ငိူင်ႉဝႄႈသီလႅင် ဢမ်ႇလႄႇၵၼ်သုင်းသွင်ႇၸႂ်ႉသီလႅင် ၵူၼ်းဝၼ်းတၼင်းလႃႇ ဝၼ်းၸၼ် မၼ်းပဵၼ်ပုၼ်ႈၽွၼ်းလီ တွၼ်ႈၼၢမ်ႇၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်း။ ၵူၺ်းၼႃႇ ပေႃးၼင်ႇႁိုဝ် ဢႃႇၼႃႇဢမ်းၼၢတ်ႈ ဝႃႇသၼႃႇတေႁိူင်း တူဝ်တွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်းသွင်ႇသီၶဵဝ်ဢေႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းထွင်း တေႁွမ်ပွင်းပိတ်ႉၸေး ငိုၼ်းၶမ်းၼမ်လိူင်ႇလႆႈ လႄႇၵၼ်ၸႂ်ႉသုင်းသွင်ႇသီပိူၵ်ႇမၢၵ်ႇၸွၵ်ႇ သီလိူင်ထဝ်ႈ သီလမ် သီသွမ်ႇၼုမ်ႇဢေႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ လႄႇၵၼ်ၸႂ်ႉသုင်းသွင်ႇ ၸႂ်ႉသီသွမ်ႇထဝ်ႈ သီၶမ်းသီၶွင်ႇ ၼႂ်းၵူၼ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်း ပူႇၸေႃႇၵူဝ်းၵႆႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉ တဵၼ်းႁွမ်ၸဝ်ႈၶုၼ်သိၵျႃးၼႂ်းဝဵင်း လႆႈတီႈလဵဝ်ၵူၺ်းၶႃႈ တီႈသႅင်ႇမႄႈပႃႈမႃႇလီႇ ယူႇတီႈတၢင်းၽႄသီၸုမ်ႇ ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉဢေႃႈ။ ပီႈၼွင်ႉတၢင်းမိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းၸွမ်းပီႈၼွင်ႉဝၢင်း တၢင်းဝဵင်းၶုၼ်ယူမ်းၶႃႈ။ ဢလူဝ်း သႅင်ႇႁဝ်းၵိုၼ်းၼႃႇၶႃႈ ပေႃႈၸေးလေး ၸူမ်းၸွမ်းၶႃႈ။ ပိူၼ်ႈၵႂႃႇလႄႇဝႄႈၵၼ်လူး ပိူၼ်ႈၶိုၼ်ႈႁူၺ်ႈၶိုၼ်ႈလွႆ ပိူၼ်ႈၵႂႃႇသုတ်ႇၼူမ် ဢယႃႇၸႃႇ ဢၢႆၵတ်း ဢၢႆမွၵ်ႇမူၺ်ၼၢႆး တၢင်းမႄႈႁွင်ႈသွၼ်ၵၼ်ၶႃႈၼေႃႈ။ မွၵ်ႇၶမ်းပၵ်းၵီႈၼိူဝ်လွႆ လွႆမႄႈၶူး မႄႈဢူးၶေႃး ၵူၼ်းၵေႃႈလိူင်ႇၵၼ်ယဝ်ႉ ၵိုၼ်းၵၼ်ယဝ်ႉ ပေႃးၼင်ႇၼႆၵေႃႈ ပၼ်ဢဵၼ်ပၼ်ႁႅင်းၼေႃႈ။ သူပ်းမေႃဢႃႇၼႃႇမေႃယုမ်ႉ ႁူမ်ၸူမ်းႁပ်ႉတွၼ်ႈ ၶႅၵ်ႇဢၵၼ်ႇတုၵႃႇ ၶႅၵ်ႇဝၢၼ်ႈၶႅၵ်ႇမိူင်းသေလႄႈ ၵူၼ်းလႄႈၵူၼ်းၼင်ႇၵၼ် ဢဝ်မီးတၢင်းမဵတ်ႉတႃႇတြႃး သဵတ်ႈၸႃႇတြႃး ယူႇလူၺ်ႈၵၼ်သေလႄႈ ၵႂႃႇမႃးႁႃၵၼ်လႆႈ မႃးတၢၼ်ႇတၢၼ်ႇပဵၼ်ၵူၼ်း ႁႂ်ႈမၼ်းၽဵင်ႇပဵင်းၵၼ်သေလႄႈ ယူႇၸွမ်းၵိၼ်ၵၼ်ၵႂႃႇၼေႃႈ။ ၸူမ်းၸွမ်းၶႃႈ ပီႈၼွင်ႉတၢင်းမႄႈႁွင်ႈသွၼ် ပီႈၼွင်ႉဝဵင်းၶုၼ်ယူမ် တီႈလႆႈပူႇၸေႃႇၵၼ် တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မီးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇၶႃႈ။ ယဝ်ႉၵေႃႈ ပေႃးတေၵႂႃႇၼွၵ်ႈဝဵင်းၵေႃႈ ၵႂႃႇတီႈဝၢၼ်ႈမႆႉငႄႈ လွႆၶေႃ တီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ်ၶႃႈ ပူႇၸေႃႇလႆႈတီႈၼၼ်ႈၼေႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး တဵမ်ပိၵ်ႉ တဵမ်ပိၵ်ႉၵူႈဝၼ်း ပေႃးၸေးလေး ႁိူၼ်းႁဝ်းပေႃးဢၼ်ၼႆႉၶႃႈ ႁိူၼ်းၶၢတ်ႈႁဝ်းတဵမ်ၵူႈဝၼ်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ထိုင်ၽွင်းယၢမ်း ပိူၼ်ႈႁွင်ႉဝႃႈ ၼမ်ႉမၼ်းၶိုၼ်ႈၶႃႈ မိူဝ်ႈလဵဝ်ၼႆႉၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ႁႂ်ႈပီႈၼွင်ႉႁဝ်းၶႃႈ မေႃလူလွမ်လုမ်းလႃးၶိုင်ပွင်ၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မၼ်းတင်းမီးၵေႃႉတီႈၸူမ်းသိူဝ်းၸွမ်းလႄႈ ၵေႃႉတီႈပႂ်ႉယႃႉတဝ်ၵဝ်း သီႇၵေႇသေႇၼႆႉ မၼ်းပဵၼ်ထမ်ႇမတႃႇပၢၼ်ပဵၼ်ၵူၼ်းၶႃႈ။ မၢင်ၵေႃႉလုၵ်ႉငရၢႆးမႃးၵိူတ်ႇ မၢင်ၵေႃႉလုၵ်ႉမိူင်းၼိပ်ႉပၢၼ်ႇသဝၼ်မႃးၵိူတ်ႇလူး။ ပေႃးၸိူင်ႉၼင်ႇၼၼ် ဢၼ်လႂ်ဢယေးယႂ်ႇ ၵူၼ်းၼႂ်းဝၢၼ်ႈၼႂ်းၼႃးၵေႃႈ လူဝ်ႇၽဵင်ႇပဵင်းၽွမ်ႉႁူမ်ႈၵၼ်သေလႄႈ ၸွႆႈၵၼ်လူလွမ်လုမ်းလႃး ၼင်ႇႁိုဝ် ၶႅၵ်ႇဝၢၼ်ႈၶႅၵ်ႇမိူင်း ပိူၼ်ႈတေလႆႈမႃးလႄႇတူၺ်းတၢင်းႁၢင်ႈလီလႄႈ ဢဝ်ငိုၼ်းၶမ်းမႃးၸႂ်ႉၼႂ်းဝၢၼ်ႈၼႂ်းမိူင်း ပီႈၼွင်ႉႁဝ်းၶႃႈၼေႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပီႇ ထမ်ႈပႃ ပီႈၼွင်ႉႁူၺ်ႈၽႃ ပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး လႆႈတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ တီႈဝၢၼ်ႈမွၵ်ႇၸမ်ပီႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ၵႂႃႇတီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉလွႆၶမ်း ႁၢင်လူင် မိူဝ်ႈၽုၵ်ႈတေၵႂႃႇပူႇၸေႃႇ ပေႃးၸေးလေး လႆႈၶႃႈ ၵႂႃႇပူႇၸေႃႇမႃးဝႆႉလႆႈ ၵူၺ်းၼႃႇ ပႆႇလီဢဝ်ၽႆးၸပ်းတဵၼ်းတႆႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈပႃးဢေႃႈ လႆႈၶႃႈ။ မိူဝ်ႈၽုၵ်ႈၼႆႉၵေႃႈ ၵိၼ်ၼမ်ႉသၢမ်ဢိုၵ်းယဝ်ႉ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပဵၼ်ပုၼ်ႈၽွၼ်းလီ။ ယႃႇပေၼုင်ႈၶူဝ်းလဵင်းသီၶၢဝ် သီၽိူၵ်ႇ သီလိူင် ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ ၼုင်ႈၶူဝ်းလဵင်းသီၶွင်ႇ သီလႅင် သွမ်ႇထဝ်ႈသွမ်ႇၼုမ်ႇ မူၼ်ႈထဝ်ႈမူၼ်ႈၼုမ်ႇဝႃႈ သီၶဵဝ်ဝႃႈ ၸႃႉၸိူဝ်းၼႆႉၼေႃႈ။ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇဢွၼ်တၢင်း ပိူၼ်ႈတေၵႂႃႇပူႇၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၶႃႈ။ ယဝ်ႉၵေႃႈ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇလႆႈတီႈမႄႈပႃႈဝၼ်းၼႃး။ တႃႇဝုၼ်ႇပုၼ်ႈၽွၼ်း ပီႈၼွင်ႉႁဝ်းၶႃႈ တၢင်းမိူင်းတႆး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ ပႃးၵၼ်မႃးပူႇၸေႃႇတီႈလၢင်းၶိူဝ်းၶႃႈဢေႃႈၼေႃႈ။ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ၵေႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ မိူင်းၵိုင် လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူႇ တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်ႇတေႃႇ ဝဵင်းမိူင်းၵိုင် ၵိဝ်ႇ 2 ပွၵ်ႉ 5 ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ။ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸရႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျႃႉ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလွႆမၢၵ်ႇႁိၼ် ၼႃႈလိၼ်ပႅတ်ႇၶႃႈ။ တႃႇတီႈတေတႆးလိူၼ် 12 မူၼ်းၵၼ် ဢမ်ႇဝႃႈမိူင်းတႆးလႄႈမိူင်းထႆး ပူႇၸေႃႇၶွင်တႄႉတႄႉမႃးၵူဝ်းၵွႆႇ ပူႇၸေႃႇၶွင်တႄႉတႄႉမႃးတႆး ဢၵျူဝ်းၼမ်ႉတွၼ်း ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈၼေႃႈ။ 12 မူၼ်း ဝၼ်းတၼင်းလႃႇ ဝၼ်းၸၼ်တီႈ 27 ၶႃႈ။ သိုဝ်ႉလူတ်ႉလႃးၵႃးၶီႇ ၽွင်းယၢမ်းလိူၼ် 12 မႂ်ႇ ပွၵ်ႈတေႃႇႁူး ဝၼ်းပုတ်ႉတီႈ 22 ၵျႃႇသပတေး ဝၼ်းၽတ်းတီႈ 23 သွၵ်ႉၵျႃႇ ဝၼ်းသုၵ်းတီႈ 24 ၸၼေႇ ဝၼ်းသဝ်တီႈ 25 တၼင်းလႃႇ ဝၼ်းၸၼ်တီႈ 27 လိူၼ် 12 မူၼ်း ၶႅမ်ႉလီၼႃႇၼေႃႈ။ သိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ လဵင်ႉၸဝ်ႈတီႈၸဝ်ႈတၢင်း ပဵၼ်ဝၼ်းတီႈ 23 24 25 ၶႃႈၼေႃႈ။ မိူင်းတႆးလႄႈမိူင်းထႆး လွင်ႈလဵင်ႉၸဝ်ႈတီႈၸဝ်ႈတၢင်း ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈလႆႈထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ သျႄးပၼ်ၵူႈမိူဝ်ႈၵူႈဝၼ်း ၸဵဝ်းလႆႈယူႇလီ ၸဵဝ်းလႆႈမၢၵ်ႈမီး ပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ထိုင်ၵၢဝ်ႇလွင်ႈလႂ် သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုင် ၼင်ႇၵၢင်ၸႂ်ၵျိူၵ်ႈဢလူဝ်ႇသေလႄႈ လႆႈၸၢမ်ၸေႉၸိမ် တၢင်းယူႇလီမၢၵ်ႈမီး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ပၢၼ်ပဵၼ်ၵူၼ်း ႁႂ်ႈၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ မႁႃႇၵရုၼိၵေႃး ၼႃႇထေႃး ႁိတႃႇယ သပ်ႉပပႃႇၼိၼံ ပုရေတွႃႇ ပႃႇရမီႇ သပ်ႉပႃႇ ပတေႃး သမ်ႇပေႃးထိမုတ်ႉတမံ။ ဢေတေၼ သသဝၸေၼ သေႃးထိမေႁေႃးတု သပ်ႉပတႃႇ၊ သေႃးထိတေႁေႃးတု သပ်ႉပတႃႇ။